ၼိမိၵ်ႈသင်ႁွၼ်ၸႂ် တူဝ်သတ်းထိူၼ်ႇၶဝ်ႈႁိူၼ်း ထွမ်ႇတၢင်းၼႆႉၶႃႈ။ လွင်ႈၶွင်တူဝ်သတ်းထိူၼ်ႇၼၼ်ႉ ၸွမ်းသၽႃႇဝယဝ်ႉ တူဝ်သတ်းထိူၼ်ႇၵေႃႈ ထုၵ်ႇလီယူႇၸွမ်းထိူၼ်ႇ ၸွမ်းလွႆ ၸင်ႇတေမၢၼ်ႇမႅၼ်ႈ။ ၵူၺ်းပေႃးမိူဝ်ႈလႂ် တူဝ်သတ်းၸုမ်းၸိူဝ်းၼၼ်ႉ ပဵၼ်လွင်ႈဝႃႈ ငူးၵူႈမဵဝ်းမဵဝ်း ႁိုဝ်တဝ်ႇၼေႃႈ ၵူၼ်းမိူဝ်ႈၵွၼ်ႇ ယုမ်ႇယမ်ဝႃႈ ၽိတ်းပိူင်ႈသၽႃႇဝ လႄႈ ပေႃးတေႁႂ်ႈတူဝ်သတ်းၸုမ်းၸိူဝ်းၼၼ်ႉ ယူႇၼႂ်းႁိူၼ်းၵေႃႈ ထၢင်ႇတႄႉ တေဢမ်ႇယူႇလႆႈၼႆၶႃႈ၊ တေယူႇဢမ်ႇလႆႈ။ ၶူးဝႃးဢႃႇၸၢၼ်ႇ ႁႂ်ႈၵႄႈလိတ်ႈယတြႃႇ လူၺ်ႈၵၢၼ်ၸီႇတဵၼ်းႁွမ် မွၵ်ႇမႆႉ ႁၢင်ႈႁႅၼ်းႁႄၵေႃႈ မွၵ်ႇလၢတ်ႈ လႄႈ ယွၼ်းႁႂ်ႈဢွၵ်ႇပူၼ်ႉႁိူၼ်း ၽွမ်ႉတင်းယွၼ်းသူး ႁႂ်ႈဢွၼ်ဢဝ်မဵဝ်းတီႈလီလီၼႆႉ မႃးပၼ်ႁဝ်း တူဝ်သတ်းထိူၼ်ႇတီႈဢၼ်ၶဝ်ႈႁိူၼ်းမႃးၼၼ်ႉၼႃႇ။ ၸွမ်းပေႇၵျၢမ်းမိူဝ်ႈၵွၼ်ႇၼႃႇႁႃႉ ယင်းၼပ်ႉသွၼ်ႇလွင်ႈယွႆႈယႅမ်ႉထႅင်ႈတင်းၼမ်ၶႃႈ။ ဢၼ်ၵဵဝ်ႇၵပ်းဝႃႈ လုၵ်ႉမႃးၸဵင်ႇၽၢႆႇတၢင်းလႂ်ၼႃႇ တေဢွၼ်ဢီႈသင်မႃးပၼ် လိူဝ်သေဝႃႈ ပေႃးပဵၼ်ၼႃႈတၢင်းတူၵ်း လႄႈ ၼႃႈတၢင်းႁွင်ႇၼႆၼေႃႈ တၢင်းၶဝ်ႈမႃးၼၼ်ႉ တေလႆႈႁပ်ႉၸူၵ်ႈႁပ်ႉလၢပ်ႈ။ ၵူၺ်းၵေႃႈၼၼ်ႉယဝ်ႉ မိူဝ်ႈတီႈတူဝ်သတ်းၸုမ်းၸိူဝ်းၼႆႉ မၼ်းၵၢၼ်းမႃးၼၼ်ႉၼႃႇ ထၢင်ႇတႄႉ တေဢမ်ႇမီးၽႂ်ႁူႉလႆႈဝႃႈ မၼ်းမႃးၽၢႆႇတၢင်းလႂ်ၼေႃႈ။ ၽိူဝ်ႇမႃးႁူႉထႅင်ႈၵမ်းၼိုင်ႈၵေႃႈ မၼ်းပေႃးမႃးမီးယူႇၼႂ်းႁိူၼ်းႁဝ်းယဝ်ႉၼေႃႈ။ ၸိူင်ႉၼၼ်ၶႃႈ တၢင်းတီႈလီၼႆႉၵေႃႈ ယႃႇပေမႃးၼႆ လီသေပိူၼ်ႈၼေႃႈ ၼႃႇ တူဝ်သတ်းထိူၼ်ႇၼႃႇ။ ယဝ်ႉၵေႃႈ ယင်းမီးႁႂ်ႈတူၺ်းလႆႈထႅင်ႈ ဢမ်ႇဝႃႈတေပဵၼ် ပူၵ်ႇႁဵတ်းႁၢင်ႈတီႈတဝ်ၾႆးႁႃႉ ၼႃႇ ငူးၶဝ်မႃးၶူတ်းၶူၺ်ႇယူႇၼႂ်းႁိူၼ်းႁႃႉ ၼႃႇ ႁဵပ်းၶိုၼ်ႈတီႈတဝ်ၾႆးႁႃႉ သွၼ်ႇပဵၼ်ဢဝမင်ႇၵလႃႇတင်းသဵင်ႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။